ပႃးတွင်ႉ ၸူမ်းၼႃႇ ပႆႇတၼ်းလၢတ်ႈၼႄၽူဝ် ၵႂႃႇလၢတ်ႈၼႄၵူၼ်းၶႃႈ ယႃႇယႃႇဢွၼ်တၢင်းၼႆၶႃႈ။ ဢၼ်ၼႆႉၵေႃႈ တေပဵၼ်ၵူၼ်းတီႈမိူင်းလႃးၶႃႈၼေႃႈ။ ၶဝ်ဢႃႇယုလႆႈ 38 ဢဝ်ၵၼ်လႆႈ 8 ပီ ဢမ်ႇမီးလုၵ်ႈႁႂ်ႈပွၵ်ႈၵွၼ်ႇၼႆ တီႈသေယုင်ႇ ႁႂ်ႈၵေႃႈ ၵိၼ်ဢီႈယႃၵေႃႈ ၸဵမ်မဵဝ်းမၼ်းယဝ်ႉၼႆၶႃႈ။ ၼႆႉပဵၼ်လုၵ်ႈၵႃႉ ၼွင်ႉသႅင်ၼူၼ်း မိူင်းလႃးၶႃႈၼေႃႈ။ ႁႂ်ႈၵေႃႈ သိုဝ်ႉၵႂႃႇၵိၼ်ဢၼ်ၼႆႉ လႆႈၵႃႈပၢႆ ပႃးတွင်ႉၵႂႃႇ မိူဝ်ႈလဵဝ်တႄႉၵေႃႈ လႆႈ 4 လိူၼ်ပၢႆယဝ်ႉၼႆၶႃႈ။ ၼႆႉၵေႃႈ တေပၼ်ထွမ်ႇသဵင်ၵႂႃႇၶႃႈၼေႃႈ ဝႃႈဢၼ်လႂ်ၽွင်ႈၼႆ။ တေပဵၼ်ဢၼ်ၼႆႉၶႃႈၼေႃႈ ပီႈၶဝ်သူင်ႇမႃးၼႄ ၼွင်ႉသႅင်ၼူၼ်းၼႆၶႃႈ။ ၼွင်ႉသႅင်ၼူၼ်း ပဵၼ်ၵူၼ်းၶၢႆဝႆႉတီႈမိူင်းလႃးၶႃႈ။ မီးၽႂ်ၶႂ်ႈသိုဝ်ႉၼႆၸိုင် တီႈမိူင်းလႃးၼႆ တၵ်ႉၵႂႃႇတီႈၼွင်ႉသႅင်ၼူၼ်းလႆႈၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ တၢင်းၼႆႉၵေႃႈ ဢမ်ႇယၢမ်ႈမီးၶႃႈ။ ၶဝ်မိူဝ်ႈတေၸႃႉဢဝ်ၵၼ်ၼႆႉ ၶဝ်ၶႂ်ႈ ၶဝ်ႁႄႉဝႆႉႁေ ႁႄႉယဝ်ႉႁေၵေႃႈ ဢဝ်လူတ်ႉပႃးႁႂ်ႈၼႆဢေႃႈ။ ႁႄႉၶဝ်ၶိုၼ်းဢဝ်ၵၼ်လႆႈ 8 ပီယဝ်ႉၼႆ တိုၵ်ႉႁႃ ၶဝ်ပေႃးၵႂႃႇတူၺ်းႁူင်းယႃၵူႈတီႈယဝ်ႉဝႃႈ တေမီးယူႇ တေမီးယူႇၼႆ ႁႂ်ႈမီးႁႂ်ႈပွၵ်ႈႁႂ်ႈၼႆဢေႃႈ။ တေမႃးၵိၼ်ဢီႈယႃၼႆႉႁေၵေႃႈ မီးၵႂႃႇၼႆဢေႃႈ။ ၵႃႈၼိုင်ႈၵပ်းပၢႆၵူၺ်း ႁႂ်ႈမိူဝ်းပႃး မိူဝ်ႈလဵဝ်ၼႆႉ မီး 4 လိူၼ်ၼႃႇ ယဝ်ႉလုၵ်ႈၼႃႇ။ သင်ၸိူဝ်ႉဝႃႈ တူဝ်ပီႈၶဝ်တူၺ်းဝႆႉ ဝီႇတီႇဢူဝ်ႇႁူဝ်ၼႆႉယူႇၼႆၸိုင် ယိၼ်းၸူမ်းၸွမ်းၶႃႈၼေႃႈ။ ပီႈၶဝ်လႆႈလုၵ်ႈၵႂႃႇၼႆၸိုင် ၽွမ်ႉတွၼ်ႈတႃႇ တူဝ်တၼ်း တွၼ်ႈတႃႇတေ တႃႇၼွၼ်းလူဢိတ်းဢိတ်း ပေႃးမီးလုၵ်ႈဢွၼ်ႇၼႆတႄႉ ၵူၺ်းၵႃႈ ယိၼ်းၸူမ်းၸွမ်းတႄႉတႄႉဢေႃႈၶႃႈ။ ပီႈၶဝ်ၼႆႉ ဢဝ်ၵၼ်မႃးႁႄႉၵေႃႈ လႆႈ 8 ပီ ပႆႇမီးလုၵ်ႈသေၵေႃႉၼႆၶႃႈ။ ၶႂ်ႈမီးလုၵ်ႈၼၼ်ႉႁႄႉၵေႃႈ ၵႂႃႇၼႄသေယုင်ႇတီႈယဝ်ႉတီႈႁႄႉၵေႃႈ ၼမ်ၼႃႇယဝ်ႉၼႆၶႃႈၼေႃႈ။ ဢၼ်ၼႆႉဢၼ်ၼိုင်ႈၶႃႈ။ ယဝ်ႉၵေႃႈ ပေႃးဝႃႈတေၵိၼ်ယႃ ဢၼ်ပဵၼ်ယႃ တွၼ်ႈတႃႇတေမႄးပၼ်ႁႅင်း ဢၼ်ပဵၼ်ႁူင်းလုၵ်ႈၼၢင်းယိင်းၼႆႉ ႁႂ်ႈၵိၼ်ပႃး ဢၼ်ပဵၼ်ယႃလၢင်ႉၵွင်ႉ တီႈၼႂ်းတူဝ်ၶိင်းၼႆႉပႃးၶႃႈၼေႃႈ။ မၼ်းတေၵႂႃႇလၢင်ႉပႅတ်ႈ တီႈၼႂ်းသႆႈ ၼႂ်းတူဝ်ၶိင်းႁဝ်းႁႄႉၵေႃႈၼႆႉ ဢၼ်ႁဝ်းၶႃႈၵိၼ်ၵႂႃႇ ဢီႈယႃ ဢၼ်ပဵၼ်ယႃၵမ်ႉထႅမ်ပႃးယူႇလီႁဝ်းၼၼ်ႉၼႆႉ မၼ်းၸင်ႇတေႁဵတ်းႁႂ်ႈႁဝ်းလႆႈႁပ်ႉ ၶႂႃႇလတီႇ ဢီႈယႃၼၼ်ႉ တဵမ်တဵမ်ထူၼ်ႈထူၼ်ႈ ၸိူင်ႉၼႆၶႃႈၼေႃႈ။ ဢၼ်ၼႆႉသမ်ႉတႃႇၼၢင်းယိင်းၶႃႈ။ ဢၼ်ၼႆႉသမ်ႉတႃႇၵူၼ်းၸၢႆးၶႃႈၼေႃႈ သၵႂႄးၶႃႈ။ ၼႆႉၼႆႉ ဢမ်ႇၸႂ်ႈဝႃႈ ၵူၼ်းတီႈဢၼ်ၶႂ်ႈပႃးတွင်ႉႁႄႉၵေႃႈ တၢင်ႇၵႆၵိၼ်ၼႆႉ ဢမ်ႇၸႂ်ႈၸိူင်ႉၼၼ်ၵၼ်ၶႃႈၼေႃႈ။ ၼႆႉၼႆႉ တွၼ်ႈတႃႇၼၢင်းယိင်း ဢၼ်ႁူဝ်လိူၼ်မႃးႁႄႉ တွင်ႉၸဵပ်းတွင်ႉၵႅၼ်ႇ ဢမ်ႇၸႂ်ႈၵေႃႈ ၼၢင်းယိင်း ဢၼ်ထူဝ်းၶဵမ် ၽင် ဢၼ်ထူဝ်းၶဵမ်ၽႅတ်ႈလုၵ်ႈဢွၼ်ႇ ဢမ်ႇၸႂ်ႈၵေႃႈ ၽင်ၶဵမ် တွၼ်ႈတႃႇပေၽႅတ်ႈလုၵ်ႈဢွၼ်ႇႁႄႉၵေႃႈ ႁူဝ်လိူၼ်ၶဝ်ဢမ်ႇမႃး ဢမ်ႇႁၼ်ႁူဝ်လိူၼ်သင်ႁႄႉၼၼ်ႉ ၼႆၸိုင်ၼႆႉ ၼႆႉၶဝ်ၵိုင်ႇလီၵိၼ်တႄႉတႄႉ။ ဢၼ်ၼႆႉၵိၼ်ယဝ်ႉႁႄႉၵေႃႈ တေႁဵတ်းႁႂ်ႈၵူၼ်းဢၼ်ၽင်ၶဵမ်ဝႆႉ ဢမ်ႇၸႂ်ႈၵေႃႈ သမ်ႉၶဵမ်ၽႅတ်ႈလုၵ်ႈၼၼ်ႉ ႁူဝ်လိူၼ်မႃးႁႃႉၼႆတႄႉ ဢမ်ႇၸႂ်ႈၶႃႈ။ ၵူၺ်းၵႃႈ မၼ်းတေတူၺ်းထိုင်ပၼ် ပၢႆးယူႇလီၶဝ် ၸိူင်ႉၼၼ်ၶႃႈ။ ယွၼ်ႉပိူဝ်ႈ ထႅင်ႈဢၼ်ၼိုင်ႈၵေႃႈ မီးလၢႆလၢႆၵေႃႉထၢမ်မႃးၼႃႇၶႃႈၼေႃႈ ႁႅင်း ဢၼ်ပဵၼ်မေးၶဝ်ၼၼ်ႉၼႃႇၼေႃႈ ၽင်ၶဵမ်ဝႆႉ ယဝ်ႉၵေႃႈ မေးၶဝ်သမ်ႉၶဵမ်ၽႅတ်ႈလုၵ်ႈဢွၼ်ႇဝႆႉႁႄႉၵေႃႈ ႁူဝ်လိူၼ်ၶဝ်ဢမ်ႇႁၼ်ႁေပွၵ်ႈၼႆၶႃႈဝႃႈ။ ဢၼ်ၼၼ်ႉတိုၼ်းပဵၼ်ထမ်ႇမတႃႇမၼ်းယဝ်ႉၶႃႈ။ ပေႃးဝႃႈသမ်ႉၶဵမ်ၽႅတ်ႈလုၵ်ႈဢွၼ်ႇၼႆ ႁူဝ်လိူၼ်တိုၼ်းဢမ်ႇမႃးၶႃႈၼေႃႈ။ ပေႃးဝႃႈၵိၼ်ယႃၽႅတ်ႈလုၵ်ႈဢွၼ်ႇၼႆတႄႉ ႁူဝ်လိူၼ်တေမႃးပၼ်ၽဵၼ်ႈၽဵၼ်ႈ တေမႃးပၼ်ပုင်ႇမၢၼ်ႇ ၸိူင်ႉၼၼ်ၶႃႈ။ ဢူဝ်ႇၶေႇ ယဝ်ႉၵေႃႈ ၼၢင်းယိင်းဢၼ်ဢမ်ႇမီးႁူဝ်လိူၼ်ႁႄႉၵေႃႈ ႁဝ်းၶႃႈ ထဝ်ႈယဝ်ႉ ႁူဝ်လိူၼ်သုတ်းယဝ်ႉၼႆၵေႃႈ ၵိၼ်ပၼ်ၼႆႉ မၼ်းတေၶႅမ်ႉတေႃႇတူဝ်ၼၢင်းယိင်းတႄႉတႄႉဝႃႈဝႃႈၶႃႈ။ တေမႃးၼၢင်းယိင်းႁူဝ်လိူၼ်မႃး တွင်ႉၸဵပ်းတွင်ႉၵႅၼ်ႇ ၸိူင်ႉၼႆၼႆႉၼႆႉၶႃႈၵေႃႈယဝ်ႉ တီႈၼႆႈ ဢၼ်ၼႆႉၵူၺ်းၶႃႈ။ ယဝ်ႉၵေႃႈ ၼၢင်းယိင်းဢၼ်မီးလုၵ်ႈယဝ်ႉယဝ်ႉႁႄႉၵေႃႈၼႆႉ ၼိုင်ႈၵေႃႉသွင်ၵေႃႉၼႆႉၼႆႉ ႁဵတ်းႁႂ်ႈတူဝ်ၶိင်းႁဝ်းၶႃႈ မၼ်းမိူၼ်ၵဝ်ႇ မၼ်းပဵင်းၸႂ်ၶႃႈၼေႃႈ မၼ်းပဵင်းၸႂ် မၼ်းႁႅတ်ႉၼေႃႈ ၸိူင်ႉၼၼ်လႄႈသင်ႁႃႉၼႆႉ ဢၼ်ၼၼ်ႉၼႆႉ မၼ်းတေ ႁဝ်းၶႃႈၵိၼ်ဢၼ်ၼၼ်ႉလူၺ်ႈ တီႈႁဝ်းၶႃႈတေလႆႈတူဝ်ၶိင်းၼၢင်းယိင်း ဢၼ်တဵမ်ထူၼ်ႈတေႃႇၼႂ်းတူဝ်ၶိင်းၼၢင်းယိင်းၼိုင်ႈၵေႃႉၶႃႈၼေႃႈ။ ယဝ်ႉၵေႃႈ မၼ်းတေႁဵတ်းႁႂ်ႈတူဝ်ၶိင်းႁဝ်းၶႃႈဢမ်ႇႁႅင်ႈၶႃႈ။ ပေႃးဝႃႈပဵၼ်ၵူၼ်းဢၼ်တႄႇၼႃႈႁိူၼ်းယဝ်ႉႁႄႉ တူဝ်ၶိင်း ဢၼ်ပဵၼ်တူဝ်ၶိင်းၶဝ် ၼၢင်းယိင်းႁႅင်ႈဝႃႈၸိူင်ႉၼႆသင်ႁႃႉၼႆႉ မိူဝ်ႈၽွင်းၶဝ်ယူႇၸွမ်းၵၼ်ဝႃႈၸိူင်ႉၼႆ တေၽၢႆႇတၢင်းၵူၼ်းၸၢႆးၵေႃႈတေၶၢၼ်ၸႂ် ၽၢႆႇတၢင်းၼၢင်းယိင်းၵေႃႈတေၶၢၼ်ၸႂ် ၶဝ်တေမီးလွင်ႈတၢင်းသိူဝ်း ၵဵဝ်ႇၵပ်းလူၺ်ႈလွင်ႈႁွမ်သွင်ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉသမ်ႉတေပဵၼ်တႃႇၵူၼ်းၸၢႆးၶႃႈ။ ဢၼ်ၼႆႉတေပဵၼ်ဢၼ်မၼ်းတေတူၺ်းထိုင်ပၼ် ၼမ်ႉဢသုၸိၵူၼ်းၸၢႆးၶႃႈၼေႃႈ။ ပေႃးဝႃႈၵူၼ်းဢၼ်ၶဝ်ၶႂ်ႈလႆႈလုၵ်ႈႁႄႉၵေႃႈ ၶဝ်သမ်ႉ ငေႃႈၼမ်ႉဢသုၸိၶႃႈ ဢမ်ႇၶႅင်ႁႅင်းဝႃႈၸိူင်ႉၼႆသင်ႁႃႉၼႆႉ ဢၼ်ၼႆႉမၼ်းတေၶိုၼ်းၸွႆႈပၼ်ၶႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ ဢမ်ႇၸႂ်ႈဝႃႈ ဢမ်ႇၵွမ်ႉၵူၺ်းဝႃႈ တွၼ်ႈတႃႇၵူၼ်းၸၢႆးဢၼ်ၶႂ်ႈမီးလုၵ်ႈၵူၺ်း ဢၼ်ၼႆႉ ၼႆၸိုင် ၵူၼ်းၸၢႆးဢမ်ႇမီးလုၵ်ႈ ဢမ်ႇမီးမေးၵေႃႈယဝ်ႉ ပေႃးဝႃႈၶဝ်ႁဵတ်းၵၢၼ်ၼၵ်းမႃးႁႄႉၵေႃႈ ၶဝ်ၵိၼ်ဢၼ်ၼႆႉၼႆႉ မၼ်းတေမီးႁႅင်းၶၢမ်ႇတူဝ်လႆႈတဵမ်တီႈ မၼ်းပဵၼ်တႃႇပၢႆးယူႇလီၵူၼ်းၸၢႆးၵမ်းသိုဝ်ႈၶႃႈၼေႃႈ။ ယဝ်ႉၵေႃႈ ယႃႈၸိူဝ်းၼႆႉၼႆႉ မၼ်းၶႃႈယုမ်ႇယမ်လႆႈၵမ်းသိုဝ်ႈ ယွၼ်ႉပိူဝ်ႈမၼ်းမီးဝႂ်ထွၵ်ႇၶၢမ်ႇ ဝႂ်လပ်ႉလွင်းပၼ်ၵမ်းသိုဝ်ႈၶႃႈၼေႃႈ။ တေပဵၼ်တၢင်းလင်ၼႆႉၶႃႈ မၼ်းတေမီးဝႂ်လပ်ႉလွင်းပၼ်ၵမ်းလဵဝ်ၶႃႈ။ ၵူႈၵေႃႉယုမ်ႇၸႂ်ႁႄႉၵေႃႈ တမ်းၸႂ်လႆႈဝႃႈ ဢမ်ႇၸႂ်ႈ မၼ်းမီးၽေးတေႃႇတူဝ်ႁဝ်းၶႃႈၼေႃႈ။ မၼ်းပဵၼ်ၽွၼ်းလီတွၼ်ႈတႃႇတူဝ်ႁဝ်း။ ယဝ်ႉၵေႃႈ ပေႃးပဵၼ်ၵူၼ်းၸၢႆးဢၼ်တႄႇၼႃႈႁိူၼ်းဝႆႉယူႇယဝ်ႉလႄႈႁႄႉၵေႃႈ ၶဝ်မီး ၶဝ်တေႁဵတ်းဝႃႈ ဢမ်ႇမိူၼ်ၸႂ် ၼႂ်းတွၼ်ႈၵၢၼ်ဢၼ်မိူဝ်ႈၽွင်းၶဝ်ယူႇၸွမ်းၵၼ်ဝႃႈၸိူင်ႉၼႆသင်ႁႃႉၼႆႉ ဢၼ်ၼႆႉမၼ်းၸွႆႈထႅမ်လႆႈၶႃႈ။ ဢူဝ်ႇၶေႇ ယဝ်ႉၵေႃႈ ပေႃးဝႃႈယူႇတီႈလႃႈသဵဝ်ႈႁႄႉၵေႃႈ ၶႂ်ႈၸႂ်ႉတိုဝ်း ယႃႈၸိူဝ်းၼႆႉၼႆၸိုင်ၼႆႉ တၵ်ႉၶဝ်ႈၵႂႃႇၸူးၶႃႈ မွၵ်ႇၸဵင်ႁွမ် လႆႈၶႃႈ။ ၼႆႉၵေႃႈတေပဵၼ်တူဝ်တႅၼ်း ဢၼ်မီးဝႆႉယူႇတီႈလႃႈသဵဝ်ႈၶႃႈၼေႃႈ။ ဢမ်ႇၼၼ် ၼွင်ႉယိင်းၶႃႈ မွၵ်ႇၵွၼ်ၶမ်း လႃႈသဵဝ်ႈ ၶဝ်ႈၵႂႃႇလႆႈ။ ယဝ်ႉၵေႃႈတေပဵၼ်ၼွင်ႉၸၢမ်ၽူင်းၶႃႈၼေႃႈ။ ၼွင်ႉၸၢမ်ၽူင်းၼႆႉၵေႃႈတေပဵၼ်ဢၼ် ၾဵတ်ႉပုၵ်ႉဢၼ်ၼႆႉၶႃႈ။ ၶႃႈတေဢဝ်တူဝ်တႅၼ်းတီႈၵူႈမိူင်းမိူင်းႁေၵေႃႈ ဝၢင်းဝႆႉပၼ်တၢင်းတႂ်ႈၼႆႉၶႃႈၼႃႇ။ ႁဝ်းၶႃႈၶႂ်ႈၸႂ်ႉတိုဝ်းၶူဝ်း သင်သင် ၼႆၵေႃႈ တၵ်ႉၶဝ်ႈၵႂႃႇလႆႈၶႃႈၼႃႇ။ ယဝ်ႉၵေႃႈ ၶႂ်ႈႁပ်ႉတႃႇၶၢႆသေဢမ်ႇဝႃႈ တႃႇၸႂ်ႉတိုဝ်းတႃႇတူဝ်ၸဝ်ႈၵဝ်ႇသေဢမ်ႇဝႃႈၶႃႈၼေႃႈ။ တီႈတၢင်ႉယၢၼ်းၵေႃႈ တၵ်ႉႁႃပီႈသႅင်သႃႇ ယဝ်ႉၵေႃႈ ပီႈမူၺ်ၼူၼ်းလႆႈၶႃႈ။ ယဝ်ႉၵေႃႈ တီႈတၢင်းၵုၼ်ႁူဝ်ပၢင်ႇ ၵုၼ်လူင်ၼႆၸိုင် တၵ်ႉႁႃလႆႈ ပီႈၶမ်းဢေးၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈပဵၼ်တၢင်းၼမ်ႉၸၢင်ၼႆၸိုင် တၵ်ႉႁႃလႆႈပီႈလဵၵ်ႉၶႃႈၼေႃႈ။ ပေႃးဝႃႈပဵၼ်တီႈတႃႈၶီႈလဵၵ်းၼႆ တၵ်ႉၶဝ်ႈၵႂႃႇႁႃပီႈၶမ်းလၢဝ်လႆႈၵမ်းသိုဝ်ႈၶႃႈဢေႃႈ။ ဢၼ်ၼႆႉ ပီႈၶဝ်တေဝၢင်းၶၢႆဝႆႉတီႈလၢၼ်ႉတီႈႁိူၼ်းပႃးထႅင်ႈၵွၼ်ႇၶႃႈၼေႃႈ။ ယႃႈၵူႈဢၼ်ၼႆႉ ၼႆႉမၼ်းတေပဵၼ်တသိၵ်ႈ တေပဵၼ်ပရႅၼ်း တေပဵၼ်မိၵ်ႈ ၶုၼ်မေႃသိတ်ႉထဝီႇ ၵဵတ်ႉၶျဝၼၼ်ႇၶႃႈ။ မၼ်းၸၢႆးၼႆႉၼႆႉ လႆႈပွႆႉၶႃႈၼေႃႈ လႆႈၸုမ်ႈၶူးၽၢႆႇမေႃယႃၼႆႉၼႆႉ ပဵၼ်ၸုမ်ႈၶူးပရႃႇၵူႇၵမ်းသိုဝ်ႈလႄႈ ယဝ်ႉၵေႃႈပဵၼ်မေႃယႃတီႈၼႂ်းႁူင်းယႃသိရိရၢတ်ႈ ႁူင်းယႃၶုၼ်ႁေႃၶမ်းထႆး ၼႂ်းမိူင်းထႆးၼႆႉၵမ်းသိုဝ်ႈၶႃႈဢေႃႈ။ ယဝ်ႉၵေႃႈတမ်းၸႂ်လႆႈႁူဝ်ပၢၵ်ႇတဵမ်ၶႃႈ။ ဢၼ်ပဵၼ်ၶူဝ်းဢၼ်ၶႃႈၶၢႆဝႆႉယူႇတင်းသဵင်ႈတင်းမူတ်း မဵဝ်းပွင်း 80 မဵဝ်းပၢႆၼႆႉ ၼႆၸိုင် ၶႂ်ႈတၵ်ႉႁႂ်ႈၵေႃႈထၢမ်မႃး သိုဝ်ႉမႃးတီႈၶႃႈၵေႃႈလႆႈ ဢမ်ႇၸႂ်ႈၵေႃႈ ၶႂ်ႈတၵ်ႉႁႂ်ႈၵေႃႈ ၵႂႃႇထၢမ်သိုဝ်ႉ တီႈဢၼ်ပဵၼ်တူဝ်တႅၼ်းၵူႈမိူင်းမိူင်းၵေႃႈလႆႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ တၵ်းၶိုၼ်းထူပ်းၵၼ်ဝီႇတီႇဢူဝ်ႇႁူဝ်ၼႃႈၶႃႈ။